တႆးၽူႈႁပ်ႉငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ တၢင်းႁၵ်ႉမဵတ်ႉတႃႇ ၽြႃးပဵၼ်ၸဝ်ႈ ၸဝ်ႈယေႇသု ပဵၼ်ဢၼ်ယႂ်ႇမျၢတ်ႈၼႃႇတႄႉတႄႉၶႃႈ။ မိူဝ်ႈၽတ်းတူၺ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 3 ၶေႃႈ 16 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉဝႃႈ ၼင်ႇႁိုဝ်ၶဝ်ၸိူဝ်းယုမ်ႇမၢတ်ႈ လုၵ်ႈၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈယေႇသု တင်းသဵင်ႈတင်းလူင် တၵ်းဢမ်ႇလႆႈႁွတ်ႈထိုင် တၢင်းလူႉတၢင်းလႅဝ်လႄႈ တၵ်းလႆႈထႃႇဝရဢသၢၵ်ႈၸိုင် ၽြႃးပဵၼ်ၸဝ်ႈ ႁၵ်ႉၵူၼ်းလေႃးၵီႇတင်းလၢႆ တေႃႇထိုင်ႁွတ်ႈထၢၼ်ႈပေႃး ပွႆႇၸႂ်ႉလုၵ်ႈၸဝ်ႈ ဢၼ်မီးပႃးလဵဝ်ၵူၺ်း တီႈမၼ်းၸဝ်ႈ ဢၼ်ပဵၼ်ၸဝ်ႈယေႇသုၼၼ်ႉ ႁႂ်ႈလႆႈမႃးၵႃႈၼႂ်းမိူင်းလေႃးၵႃႉၼႆႉဢေႃႈ ဝႃႈၼႆၶႃႈ။ ၵျၢမ်းတြႃးတေႃႇမျၢတ်ႈၽြႃးပဵၼ်ၸဝ်ႈၼႆႉ ပဵၼ်တြႃးဢၼ်ႁၵ်ႉဢီးလူၵူၼ်း ပဵၼ်တြႃးတၢင်းႁၵ်ႉမဵတ်ႉတႃႇၶႃႈ။ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမဵတ်ႉတႃႇ။ တၢင်းဢၼ်မၼ်းၸဝ်ႈႁဵတ်းၼၼ်ႉၵေႃႈ ၸွမ်းလူၺ်ႈတၢင်းႁၵ်ႉမဵတ်ႉတႃႇမၼ်းၸဝ်ႈလႄႈ မၼ်းၸဝ်ႈႁဵတ်းပုၼ်ႈၵူၼ်းႁဝ်းၶႃႈယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်ႁၵ်ႉၵူၼ်းႁဝ်းၶႃႈတႄႉတႄႉ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်းလႄႈ မၼ်းၸဝ်ႈႁၵ်ႉၵူၼ်းၶႃႈဢေႃႈ။ မၼ်းၸဝ်ႈၶႂ်ႈႁႂ်ႈၵူၼ်းႁဝ်းၶႃႈ ပဵၼ်ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ပဵၼ်ၵူၼ်းဢၼ်ၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ မၼ်းၸဝ်ႈၶႂ်ႈႁႂ်ႈၵူၼ်းႁဝ်းၶႃႈ ပဵၼ်ၵူၼ်းဢၼ်လႆႈမင်ႇၵလႃႇတၢင်းလီၵႃႈတီႈၽြႃးပဵၼ်ၸဝ်ႈတႄႉတႄႉ။ ၵူၺ်းၵႃႈၵူၼ်းႁဝ်းၶႃႈၼႆႉ ပဵၼ်ၵူၼ်းဢၼ်ႁၢႆႉမိူၵ်ႈ ပဵၼ်ၵူၼ်းဢၼ်ႁဵတ်းဝူတ်ႈယူႇပႃႇပႅတ်ႈ ပဵၼ်ၵူၼ်းဢၼ်ၽၢတ်ႇယၢၼ်ၵၼ်တင်းၽြႃးပဵၼ်ၸဝ်ႈမႃး။ ပိၵ်ႉသမ်ႉဝႃႈႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းႁၢႆႉမိူၵ်ႈ မီးဝူတ်ႈဢပျတ်ႈလႄႈ ၽၢတ်ႇယၢၼ်ၵႆၵၼ်တင်းၽြႃးပဵၼ်ၸဝ်ႈမႃးသေတႃႉၵေႃႈ ၽြႃးပဵၼ်ၸဝ်ႈယင်းဢမ်ႇႁႂ်ႈႁဝ်းၶႃႈလူႉလႅဝ်။ မၼ်းၸဝ်ႈႁၵ်ႉဢီးလူႁဝ်း မၼ်းၸဝ်ႈၶႂ်ႈႁႂ်ႈႁဝ်းၶႃႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်း။ မၼ်းၸဝ်ႈဢမ်ႇၶႂ်ႈႁႂ်ႈၵူၼ်းႁဝ်းၶႃႈတူၵ်းမိူင်းငရၢႆး ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈႁဝ်းၶႃႈၸိူဝ်းၼၼ်ႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ မၼ်းၸဝ်ႈၸင်ႇလႆႈပွႆႇၸႂ်ႉလုၵ်ႈၸဝ်ႈဢၼ်ဝႃႈ ၸဝ်ႈယေႇသုၼၼ်ႉ ႁႂ်ႈလႆႈၸႂႃႇလူင်းမႃးမိူင်းၵူၼ်းလႄႈ ႁႂ်ႈလႆႈမႃးၵႄႇၸႄႈၶျွတ်ႈဢဝ်ၵူၼ်းႁဝ်းၶႃႈယူႇၶႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတယူဝ်းမႃႉ မၢႆ 3 ၶေႃႈ 23 ၼၼ်ႉ မီးဝႆႉဝႃႈ ၵူၼ်းတင်းသဵင်ႈတင်းလူင် ႁဵတ်းဝူတ်ႈတူႉသလိူၵ်ႈဢပျတ်ႈလႄႈ သရေႇလူႉၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈယဝ်ႉ ဝႃႈၼႆၶႃႈဢေႃႈ။ ၵူၼ်းႁဝ်းၶႃႈ ယၢမ်ႈထၢင်ႇဝႃႈ ပေႃးႁဝ်းၶႃႈလၵ်ႉပိူၼ်ႈ ႁိမ်ပိူၼ်ႈ ၽႅတ်ႈပိူၼ်ႈ လႅၼ်ပိူၼ်ႈ ႁဵတ်းၽိတ်းပိူင်လုၵ်ႈမေးပိူၼ်ႈ ဢဝ်ပိူၼ်ႈတၢႆၵူၺ်း ၸင်ႇပဵၼ်ဢပျတ်ႈ ဝႃႈၼႆၶႃႈ။ ပီႈၼွင်ႉၶဝ် ဢပျတ်ႈဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ လၵ်ႉပိူၼ်ႈ လွမ်ပိူၼ်ႈ ႁိမ်ပိူၼ်ႈ ႁူင်ႇပိူၼ်ႈ ၽႅတ်ႈပိူၼ်ႈ လႅၼ်ပိူၼ်ႈ ဢဝ်ပိူၼ်ႈတၢႆ ၸင်ႇပဵၼ်ဢပျတ်ႈ။ ဢပျတ်ႈဢၼ်ဝႃႈၼၼ်ႉ ပေႃးႁဝ်းၶႃႈႁဵတ်းၸမ်ပွင် ၸဵၵ်ႉၵူႈၶႆႈၸႂ် ဢၼ်ဢမ်ႇလီဢမ်ႇငၢမ်း ဢၼ်ၽိတ်းပိူင်တြႃးၽြႃးပဵၼ်ၸဝ်ႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်တင်းဢလူဝ်ႇၽြႃးပဵၼ်ၸဝ်ႈၸိူဝ်းၼၼ်ႉ ပဵၼ်ဢပျတ်ႈၶႃႈယဝ်ႉဢေႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယၢမ်ႈထၢင်ႇဝႃႈ ႁဝ်းၶႃႈၼႆႉ ဢမ်ႇႁၢႆႉမိူၼ်ပိူၼ်ႈ ဢမ်ႇမိူၵ်ႈမိူၼ်ပိူၼ်ႈ ပိူၼ်ႈႁၢႆႉသေႁဝ်း ပိူၼ်ႈမိူၵ်ႈသေႁဝ်း ဢပျတ်ႈပိူၼ်ႈယင်းၼၵ်းသေႁဝ်း ၼမ်သေႁဝ်း ဝႃႈၼႆလႄႈ ဢဝ်ႁဵတ်းႁႂ်ႈၸႂ်ၸဝ်ႈၵဝ်ႇ လိင်ဢိတ်းၼိုင်ႈ ၸႂ်ႈယူႇ။ ပိၵ်ႉသမ်ႉဝႃႈ ႁဝ်းဢမ်ႇႁၢႆႉမိူၼ်ပိူၼ်ႈ ဢမ်ႇမိူၵ်ႈမိူၼ်ပိူၼ်ႈ ဝူတ်ႈဢပျတ်ႈႁဝ်းၶႃႈ ဢမ်ႇၼၵ်း ဢမ်ႇတၢၼ်ႇပိူၼ်ႈသေတႃႉၵေႃႈ ႁဝ်းလူဝ်ႇႁူႉ ဝူတ်ႈဢပျတ်ႈႁဝ်းၶႃႈၼၼ်ႉ လဵၵ်ႉလဵၵ်ႉယႂ်ႇယႂ်ႇ ပဵၼ်ဢပျတ်ႈၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈယဝ်ႉ။ ဢပျတ်ႈၼၵ်းၼၵ်းၼမ်ၼမ်ၼႆၵေႃႈ ပဵၼ်ဝူတ်ႈ၊ ဢပျတ်ႈဢိတ်းဢိတ်းဢွၼ်ႇဢွၼ်ႇၼႆၵေႃႈ ပဵၼ်ဢပျတ်ႈၼင်ႇၵဝ်ႇၶႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယၢမ်ႈထၢင်ႇဝႃႈ ႁဝ်းၶႃႈဢမ်ႇႁဵတ်းဢမ်ႇၽိတ်း ဢပျတ်ႈ သေၸိူဝ်ႉသေမဵဝ်း၊ ႁဝ်းၶႃႈယင်းဢမ်ႇတွၼ်ႉလၵ်ႉပိူၼ်ႈ ဢမ်ႇတွၼ်ႉၽႅတ်ႈလႅၼ်ပိူၼ်ႈ၊ ႁဝ်းၶႃႈယင်းဢမ်ႇတွၼ်ႉႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈ။ ႁဝ်းၶႃႈထၢင်ႇႁဝ်းၶႃႈၼႆႉ ဢမ်ႇမီးဝူတ်ႈဢပျတ်ႈ ဝႃႈၼႆၶႃႈ။ ၵူၺ်းၵႃႈ ပီႈၼွင်ႉၶဝ် ၽြႃးပဵၼ်ၸဝ်ႈ ယင်းလၢတ်ႈဝႆႉဝႃႈ ၵေႃႉဢၼ်ဝႃႈ မၼ်းဢမ်ႇမီးဢပျတ်ႈသင် ဢၼ်ဝႃႈၼၼ်ႉ ပဵၼ်ၵူၼ်းၽႅတ်ႈၵူၼ်းလႅၼ်တူဝ်ၸဝ်ႈၵဝ်ႇဢေႃႈ။ ၵေႃႉဢၼ်ဝႃႈ ဢမ်ႇမီးဢပျတ်ႈၼၼ်ႉ ဢမ်ႇမီးသေၵေႃႉသေၵူၼ်း။ ၵူၼ်းႁဝ်းၶႃႈၼႆႉ မီးဝူတ်ႈဢပျတ်ႈၵူႈၵေႃႉလႄႈ ပဵၼ်ၵူၼ်းဢၼ်သရေႇလူႉၵႃႈတီႈၽၢႆႇၼႃႈ ၽြႃးပဵၼ်ၸဝ်ႈၵူႈၵေႃႉယဝ်ႉ ဝႃႈၼႆၶႃႈ။ ၸွင်ႇၸႂ်ႈတႄႉႁိုဝ် ၶႂ်ႈၸႂ်ဝူၼ်ႉၸႂ်တူၺ်း ႁင်းၽႂ်ႁင်းမၼ်းၶႃႈလူး ပီႈၼွင်ႉၶဝ်။ ၸၢတ်ႈတီႈမိူဝ်ႈၵိူတ်ႇပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈ ယၢမ်ႈၽိတ်းယၢမ်ႈပိူင်ႈမႃးယူႇႁိုဝ်။ မိူၼ်ၼင်ႇဝႃႈ သူပ်းလိၼ်ႉႁဝ်းၶႃႈ ၸွင်ႇႁဝ်းၶႃႈ ယၢမ်ႈၽိတ်းပိူင်ႈမႃးယူႇၶႃႈႁိုဝ်။ တိၼ်မိုဝ်းႁဝ်းၶႃႈ ၸွင်ႇယၢမ်ႈၽိတ်းပိူင်ႈမႃးယူႇၶႃႈႁိုဝ်။ ၸႂ်မၼေႃးႁဝ်းၶႃႈ ၸွင်ႇယၢမ်ႈၽိတ်းပိူင်ႈမႃးယူႇၶႃႈႁိုဝ်။ ၸႂ်တႄႉ ၵေႃႉဢၼ်လွတ်ႈဢမ်ႇမီး။ ၵွပ်ႈပိူဝ်ႈ သူပ်းလိၼ်ႉ တိၼ်မိုဝ်း မၼေႃး ႁူဝ်ၸႂ်ၼၼ်ႉ လႆႈၽိတ်းပိူင်ႈတြႃးမႃး ႁင်းၽႂ်ႁင်းမၼ်း ၼမ်တင်းၵႄႇယူႇယဝ်ႉ။ ႁဝ်းၶႃႈယင်းမေႃၶတ်းၸႂ်ၵျူဝ်းၸႃး ႁႂ်ႈလႆႈႁွတ်ႈထိုင် တီႈၸဝ်ႈၽြႃး ႁႂ်ႈလႆႈမင်ႇၵလႃႇတၢင်းလီတႄႉတႄႉ။ ၵူၼ်းၵမ်ႈၽွင်ႈ ၶတ်းၸႂ်ၵျူဝ်းၸႃး ႁဵတ်းတၢင်းလူႇတၢင်းတၢၼ်း ႁဵတ်းမင်ႇၵလႃႇ ႁႂ်ႈၸဝ်ႈၽြႃး ထုၵ်ႇၸႂ်မႅၼ်ႈၸႂ် ႁႂ်ႈၸဝ်ႈၽြႃး ပၼ်မင်ႇၵလႃႇယူႇဢေႃႈ။ မၢင်ၵေႃႉ ၶတ်းၸႂ်ၵျူဝ်းၸႃး ၵမ်သိၼ်ၵမ်ထမ်း ဢမ်ႇၵိၼ်ဢမ်ႇယမ်ႉ ၼင်ႇႁိုဝ်တေႁဵတ်းႁႂ်ႈ ၽြႃးပဵၼ်ၸဝ်ႈပျေႇၸႂ်၊ ၼင်ႇႁိုဝ်တေႁဵတ်းႁႂ်ႈ ၽြႃးပဵၼ်ၸဝ်ႈထုၵ်ႇၸႂ်၊ ၼင်ႇႁိုဝ်တေလႆႈမင်ႇၵလႃႇၵႃႈတီႈ ၽြႃးပဵၼ်ၸဝ်ႈၼၼ်ႉယူႇၶႃႈဢေႃႈ။ လွင်ႈဢၼ်ႁဝ်းၶႃႈႁဵတ်းၸိူဝ်းၼႆႉ ၸွင်ႇတေႁဵတ်းႁႂ်ႈ ၽြႃးပဵၼ်ၸဝ်ႈပျေႇၸႂ်၊ ၸွင်ႇတေႁဵတ်းႁႂ်ႈ ၽြႃးပဵၼ်ၸဝ်ႈၸူမ်းၸႂ်၊ ၸွင်ႇတေႁဵတ်းႁႂ်ႈ ၽြႃးပဵၼ်ၸဝ်ႈ ပၼ်မင်ႇၵလႃႇႁဝ်းၶႃႈ လႆႈယူႇၶႃႈႁိုဝ်။ တၢင်းၵမ်တၢင်းၵျၢင်ႉ တၢင်းႁဵတ်းတၢင်းသၢင်ႈ တၢင်းလူႇတၢင်းတၢၼ်း ႁဝ်းၶႃႈၸိူဝ်းၼၼ်ႉ ၸွင်ႇတေႁဵတ်းႁႂ်ႈ ၽြႃးပဵၼ်ၸဝ်ႈၸူမ်းၸႂ်လႄႈ ပၼ်မင်ႇၵလႃႇႁဝ်းၶႃႈတႄႉႁိုဝ်။ ႁဝ်းၶႃႈဢွၼ်ၵၼ်တူၺ်းၵၼ် ၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမ မၢႆ 3 ၶေႃႈ 18 ၼၼ်ႉသေၵမ်း။ မီးဝႆႉဝႃႈ ၸိူဝ်ႉၼင်ႇ ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ ၶၢမ်ႇတၢင်းတၢႆ ပုၼ်ႈၵူၼ်းဢၼ်ဢမ်ႇသိုဝ်ႈတေႃႇတင်းလၢႆၼၼ်ႉလႄႈ ၵူၼ်းတင်းလၢႆ လႆႈႁွတ်ႈတၢင်းဢၼ်သိုဝ်ႈတေႃႇ ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈဢေႃႈ ဝႃႈၼႆၶႃႈ။ ႁဝ်းၶႃႈ ၸိူဝ်းဢၼ်ဢမ်ႇသိုဝ်ႈတေႃႇ ၸိူဝ်းဢၼ်မီးဝူတ်ႈဢပျတ်ႈၼႆႉ လႆႈပဵၼ်ၵူၼ်းသိုဝ်ႈတေႃႇ ၵူၼ်းဢၼ်လွတ်ႈဢပျတ်ႈ ၵူၼ်းဢၼ်မူတ်းၸၢင်ႇမႃး ဢမ်ႇၸႂ်ႈၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉ တၢင်းႁဵတ်းတၢင်းသၢင်ႈ တၢင်းလူႇတၢင်းတၢၼ်း ပဵၼ်ၵွပ်ႈပိူဝ်ႈ ၸဝ်ႈယေႇသု ၶၢမ်ႇတၢင်းတၢႆပုၼ်ႈႁဝ်းၵူၺ်း။ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇဝူတ်ႈဢပျတ်ႈ တၢင်တူဝ်ႁဝ်းၵူၺ်း ႁဝ်းၸင်ႇလွတ်ႈၶႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်ၵူၼ်းဢၼ်မူတ်းၸၢင်ႇ ၵူၼ်းဢၼ်လႆႈသရေႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈတေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၵူၺ်းၶႃႈဢေႃႈ။ ဢပျတ်ႈဢၼ်ဝႃႈၼၼ်ႉ မိူၼ်ၼင်ႇလီႉဢၼ်ႁဝ်းၶႃႈထုၵ်ႇ ဢၼ်ႁဝ်းၶႃႈလႆႈသႂ်ႇ တေလႆႈတႅၼ်းပၼ်တၢင်ၶိုၼ်းၼၼ်ႉၶႃႈယဝ်ႉ။ ပေႃးဢမ်ႇသႂ်ႇ ဢမ်ႇတႅၼ်းၶိုၼ်းၼႆ လီႉၼၼ်ႉ ဢမ်ႇၵဵင်ႈ ဢမ်ႇမူတ်းလႆႈၶႃႈ ဢမ်ႇပျေႇလႆႈၶႃႈ။ ႁဵတ်းတၢင်းလီမင်ႇၵလႃႇၵုသူဝ်ႇ တေႁဵတ်းႁႂ်ႈဝူတ်ႈဢပျတ်ႈႁၢႆမူတ်းၵေႃႈ ဢမ်ႇၸၢင်ႈႁဵတ်းလႆႈၼင်ႇၵဝ်ႇ။ ၵမ်ၵျၢင်ႉၸိူင်ႉႁိုဝ်ၼႆၵေႃႈ ႁႂ်ႈပေႃးၵမ်ၵျၢင်ႉလႆႈတင်းသဵင်ႈတင်းမူတ်းထူၼ်ႈထူၼ်ႈလႄႈ ႁႂ်ႈဝူတ်ႈဢပျတ်ႈႁၢႆၵႂႃႇၼၼ်ႉၵေႃႈ ဢမ်ႇၸၢင်ႈႁဵတ်းလႆႈ။ ၼွၵ်ႈသေတၢင်းဢၼ်ၸဝ်ႈယေႇသု ၵႄႇသႄႇၶျွတ်ႈဢဝ်ႁဝ်း၊ ၼွၵ်ႈသေတၢင်းဢၼ်ၽြႃးပဵၼ်ၸဝ်ႈဢဵတ်းလူ ပွႆႇဝၢင်းၶၢင်းပၼ်ဢပျတ်ႈၼၼ်ႉၵူၺ်း ၸင်ႇတေလႆႈလွတ်ႈၶႃႈ။ ၼင်ႇႁိုဝ်ၽြႃးပဵၼ်ၸဝ်ႈ ပေႃးလႆႈပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈႁဝ်းၶႃႈၼၼ်ႉ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈတၢင်းလူႇတၢင်းတၢၼ်း တၢင်းၵမ်တၢင်းၵျၢင်ႉႁဝ်း၊ ပဵၼ်ၵွပ်ႈပိူဝ်ႈတၢင်းဢၼ်ႁဝ်းၶႃႈ ယုမ်ႇမၢတ်ႈႁပ်ႉဢဝ် ဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်းၶႃႈယဝ်ႉ။ မိူၼ်ၸိူင်ႉၼင်ႇ ၽြႃးၸဝ်ႈယေႇသုၼႆႉ တႅၼ်းပၼ်ၼီႈဢၼ်ႁဝ်းၶႃႈထုၵ်ႇၼၼ်ႉလႄႈ ႁႂ်ႈၼီႈႁဝ်းၶႃႈ မူတ်းၵဵင်ႇၵႂႃႇ တင်းသဵင်ႈတင်းမူတ်းၶႃႈယဝ်ႉဢေႃႈ။ ၵႂၢမ်းပေႃးလႆႈလၢတ်ႈ ၽႃႉပေႃးလႆႈမၵ်းယဝ်ႉ။ ၸိူင်ႉၼင်ႇ ၽြႃးပဵၼ်ၸဝ်ႈ ပၼ်မႃးတြႃး တင်းသဵင်ႈတင်းမူတ်း မီးဝႆႉ၊ ၵေႃႉဢၼ်ၽိတ်းပိူင်တြႃး တေလႆႈၶၢမ်ႇတၢင်းဢၼ်ၸႅတ်ႈသေၸီႇယၢင်ႇပၼ်တၢမ်ႇ ဢမ်ႇလွတ်ႈလႆႈ၊ တေလႆႈၶၢမ်ႇၸႅတ်ႈသေၸီႇယၢင်ႇ ၸွမ်းၼင်ႇဝူတ်ႈဢပျတ်ႈ ၵူႈၵေႃႉၵူႈၵူၼ်း။ ၵႂၢမ်းပေႃးလႆႈလၢတ်ႈ ၽႃႉပေႃးလႆႈမၵ်း ၸဝ်ႈၽြႃးပေႃးလႆႈပၼ်မႃးတြႃး ႁဝ်းၶႃႈလူဝ်ႇၸွမ်း၊ ပေႃးၽိတ်းပိူင် တေလႆႈၶၢမ်ႇတႄႉတႄႉ။ ၵူၺ်းၵႃႈ ၼင်ႇႁိုဝ်ႁဝ်းၶႃႈတေလွတ်ႈၼၼ်ႉ မီးၼႄးလၢႆးမၼ်းၸိူင်ႉႁိုဝ်။ ၼႄးလၢႆးဢၼ်တေလႆႈလွတ်ႈၼၼ်ႉ မီးတၢင်းဢၼ်ၸဝ်ႈၽြႃး ႁၵ်ႉဢဵတ်းလူ ၵႄႇသႄႇၶျွတ်ႈဢဝ်ၵူၺ်းၼၼ်ႉၶႃႈဢေႃႈ။ ၼင်ႇႁိုဝ်တေလႆႈပဵၼ်တၢင်းဢၼ်ပျေႇၸႂ်ၽြႃးပဵၼ်ၸဝ်ႈ၊ ၼင်ႇႁိုဝ်တၢမ်ႇၽြႃးပဵၼ်ၸဝ်ႈ ပေႃးတေဢမ်ႇႁွတ်ႈဢမ်ႇထိုင်မႃး ယဝ်ႉတူဝ်ႈၵႂႃႇ တင်းသဵင်ႈတင်းမူတ်းၼၼ်ႉ ႁဝ်းၶႃႈလူဝ်ႇ ၽူႈဢၼ်တေၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉၵူၺ်း။ ႁဝ်းၶႃႈ ၶိုၼ်းလႆႈပဵၼ်ၵေႃႉဢၼ်ထုၵ်ႇမေႃၵၼ်တင်းၽြႃးပဵၼ်ၸဝ်ႈၶိုၼ်း ၵွပ်ႈပိူဝ်ႈၸဝ်ႈယေႇသု ဢၼ်မႃးၶၢမ်ႇတၢင်တူဝ် ပုၼ်ႈသူၸဝ်ႈႁဝ်းၶႃႈၼၼ်ႉၶႃႈယဝ်ႉ။ ပီႈၼွင်ႉၶဝ်ဢိူၺ်း မိူဝ်ႈၼႆႉ ႁဝ်းၶႃႈပဵၼ်ၵူၼ်းမႂ်ႇမႂ်ႇ ဢၼ်မိူၼ်ၸိူင်ႉၼင်ႇၵိူတ်ႇမႂ်ႇ ၵူၼ်းမူတ်းၸၢင်ႇ ဢၼ်ဢမ်ႇမီးဝူတ်ႈဢပျတ်ႈသင် ၵႃႈၼႂ်းၽြႃးၸဝ်ႈယေႇသုၶရိၸ်ႈယူႇၶႃႈယဝ်ႉ။ မိူဝ်ႈၶိင်ႇပူၼ်ႉမႃး မိူဝ်ႈဝၼ်းပူၼ်ႉမႃး မိူဝ်ႈလိူၼ်ပီပူၼ်ႉမႃးၸိူဝ်းၼၼ်ႉ ပဵၵ်ႉသမ်ႉဝႃႈ ႁဝ်းၶႃႈၼႆႉ လႆႈႁဵတ်းၽိတ်းပိူင်မႃး ဝူတ်ႈဢပျတ်ႈၼမ်ၼႃႇ ၵူဝ်ၵိူၵ်ႇၼႃႇ လီဢူၵ်းလီဢၢႆၼႃႇ သေတႃႉၵေႃႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈႁဝ်းၶႃႈယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု ႁဝ်းၶႃႈတွင်းပၼ် တၢင်းႁၢႆႉတၢင်းမိူတ်ႈ ဝူတ်ႈဢပျတ်ႈၸဝ်ႈၵဝ်ႇ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပွႆႇဝၢင်းၶၢင်းပၼ်ယဝ်ႉ ၵူၺ်းဢမ်ႇၵႃး လႆႈၶၢမ်ႇတၢင်းဢၼ်ၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ်ၼၼ်ႉလႄႈ ႁဝ်းၶႃႈၼႆႉ လႆႈလွတ်ႈတၢမ်ႇမိူင်းငရၢႆးၶႃႈယဝ်ႉ။ ႁဝ်းၶႃႈၼႆႉ လႆႈၵတ်းယဵၼ်ၶျၢမ်းသႃႇၶႃႈယဝ်ႉ။ တၢင်းဢၼ်ၵတ်းယဵၼ်ၶျၢမ်းသႃႇၼႆႉ ပဵၼ်သူးၵျေးၸူးမင်ႇၵလႃႇ ဢၼ်ၽြႃးပဵၼ်ၸဝ်ႈပၼ်တီႈႁဝ်းၶႃႈၵူၺ်း။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈငိၼ်းဝႃႈ ၵူၼ်းမၢင်ၵေႃႉယၢမ်ႈဝႃႈ ဢူဝ်း ၵဝ်ၼႆႉ ပဵၼ်ၵူၼ်းႁၢႆႉၵူၼ်းမိူၵ်ႈၼႃႇ မီးဝႆႉဝူတ်ႈယုပ်ႈပၢတ်ႈဢပျတ်ႈ ၼမ်ၼႃႇၼၵ်းၼႃႇဢိူဝ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈဢမ်ႇႁၵ်ႉၵဝ်ယဝ်ႉ၊ ၽြႃးပဵၼ်ၸဝ်ႈဢမ်ႇပၼ်မင်ႇၵလႃႇတၢင်းလီတီႈယဝ်ႉ ဝႃႈၼႆၶႃႈဝႃႈ။ ၸွင်ႇၸႂ်ႈတႄႉၶႃႈႁိုဝ်။ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈႁၵ်ႉဢဵတ်းလူၶဝ်ၸိူဝ်းဢၼ်မီးဝူတ်ႈဢပျတ်ႈၸိူဝ်းၼၼ်ႉဢေႃႈ။ ၸဝ်ႈယေႇသု မၼ်းၸဝ်ႈၸႂႃႇလူင်းမႃးမိူင်းၵူၼ်းၼႆႉ ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ် ၶဝ်ၸိူဝ်းဢၼ်တူၵ်းၸူမ်ယူႇၵႃႈၼႂ်းဝူတ်ႈယုပ်ႈပၢတ်ႈဢပျတ်ႈၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ၸဝ်ႈယေႇသုယင်းဝႃႈ ၵေႃႉဢၼ်ယူႇဢမ်ႇလီၵိၼ်ဢမ်ႇဝၢၼ် မီးယေႃးၵႃႇတၢင်းၶႆႈတၢင်းပဵၼ်ၼၼ်ႉၵူၺ်း ၶဝ်လူဝ်ႇမေႃယႃဢေႃႈ။ ၵူၼ်းဢၼ်ယူႇလီၵိၼ်ဝၢၼ် ဢမ်ႇလူဝ်ႇမေႃယႃ ဝႃႈၼႆၶႃႈဝႃႈဢိူဝ်ႈ။ မိူၼ်ၸိူင်ႉၼၼ် ၵူၼ်းဢၼ်ဢမ်ႇမီးဝူတ်ႈဢပျတ်ႈၼၼ်ႉ ဢမ်ႇလူဝ်ႇၽြႃးၸဝ်ႈၵႄႇၶျွတ်ႈ။ ၵေႃႉဢၼ်တူၵ်းၸူမ်ယူႇၼႂ်းဝူတ်ႈဢပျတ်ႈၼၼ်ႉၵူၺ်း လူဝ်ႇၸဝ်ႈၵႄႇၶျွတ်ႈ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈသင် ၸဝ်ႈယေႇသု ၶၢမ်ႇတၢႆပုၼ်ႈႁဝ်း။ ၵွပ်ႈပိူဝ်ႈႁဝ်းၶႃႈ ပဵၼ်ၵူၼ်းယႂ်ႇၵူၼ်းလူင် ပဵၼ်ၶုၼ်ႁေႃၶမ်းလႄႈ မၼ်းၸဝ်ႈၸင်ႇလႆႈမႃးၶၢမ်ႇတၢႆပုၼ်ႈႁဝ်းၶႃႈၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈႁဝ်းၶႃႈ ပဵၼ်သထေးလူင် ပဵၼ်ၵူၼ်းမၢၵ်ႈၵူၼ်းမီးလႄႈ ၸဝ်ႈယေႇသုၸင်ႇမႃးၶၢမ်ႇတၢႆပုၼ်ႈႁဝ်းၶႃႈၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈႁဝ်းၶႃႈ ဢဝ်ငိုၼ်းၸၢင်ႈမၼ်းၸဝ်ႈလႄႈ မၼ်းၸဝ်ႈၸင်ႇလႆႈမႃးၶၢမ်ႇတၢႆပုၼ်ႈႁဝ်းၶႃႈၶႃႈႁိုဝ်။ ဢမ်ႇၸႂ်ႈၶႃႈ။ ဢၼ်ၼိုင်ႈၵေႃႈဢမ်ႇၸႂ်ႈ။ ႁဝ်းၶႃႈဢမ်ႇထုၵ်ႇဢမ်ႇတၢၼ်ႇ တႃႇတေႁႂ်ႈၸဝ်ႈယေႇသု မႃးၶၢမ်ႇတၢႆပုၼ်ႈႁဝ်း။ ႁဝ်းၶႃႈဢမ်ႇၸႂ်ႈ ပၼ်ငိုၼ်းပၼ်ၶမ်းသေလႄႈ ၸၢင်ႈမၼ်းၸဝ်ႈမႃးလႄႈ မၼ်းၸဝ်ႈမႃး။ ဢမ်ႇၸႂ်ႈဝႃႈ ႁဝ်းၶႃႈၸႂ်ႉမၼ်းၸဝ်ႈမႃးၶၢမ်ႇတၢႆလႄႈ မၼ်းၸဝ်ႈမႃးၶၢမ်ႇတၢႆ။ ပဵၼ်ၵွပ်ႈပိူဝ်ႈ ယႃႇထူးႁဝ်းၶႃႈ၊ ပဵၼ်ၵွပ်ႈပိူဝ်ႈ ၸိုဝ်ႈသဵင်ႁဝ်းၶႃႈ၊ ပဵၼ်ၵွပ်ႈပိူဝ်ႈ ငိုၼ်းၶမ်းႁဝ်းၶႃႈလႄႈ ၸဝ်ႈယေႇသုမႃးၶၢမ်ႇတၢႆပုၼ်ႈႁဝ်းၶႃႈၵေႃႈ ဢမ်ႇၸႂ်ႈၶႃႈ။ ႁဝ်းၶႃႈပဵၼ်ၵူၼ်းဢၼ်ၽိတ်းပိူင်တြႃး၊ ပဵၼ်ၵူၼ်းဢၼ်ႁၢႆႉမိူၵ်ႈ၊ ပဵၼ်ၵူၼ်းဢၼ်မီးဝႆႉတဵမ်ဝႆႉတင်းဝူတ်ႈယုပ်ႈပၢတ်ႈဢပျတ်ႈ။ ႁဝ်းၶႃႈ ဢမ်ႇၸႂ်ႈၵူၼ်းဢၼ်မီးၼႃႈမီးတႃ၊ ဢမ်ႇၸႂ်ႈၵူၼ်းဢၼ်မၢၵ်ႈမီးလီပဵၼ်။ ၵူၺ်းၵႃႈ ၸဝ်ႈယေႇသုၶရိၸ်ႈ မႃးၶၢမ်ႇတၢႆပုၼ်ႈႁဝ်းၶႃႈၵႂႃႇ ၵွပ်ႈပိူဝ်ႈ မၼ်းၸဝ်ႈႁၵ်ႉဢဵတ်းလူႁဝ်းၶႃႈၵူၺ်း၊ ပဵၼ်ၵွပ်ႈပိူဝ်ႈ မဵတ်ႉတႃႇမၼ်းၸဝ်ႈ ဢၼ်မီးၵႃႈၼိူဝ်ၵူၼ်းႁဝ်းၶႃႈၵူၺ်းၶႃႈဢေႃႈ။ ၵွပ်ႈပိူဝ်ႈတၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ဢၼ်မီးယႂ်ႇၼမ်ၼႃႇ ၵႃႈၼိူဝ်ၵူၼ်းႁဝ်းၶႃႈၼၼ်ႉ မၼ်းၸဝ်ႈၸင်ႇလႆႈဢဝ်ၸႃႇတိၵူၼ်း ၸႂႃႇလူင်းမႃးမိူင်းၵူၼ်း မႃးၶၢမ်ႇတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး မႃးၶၢမ်ႇၸဵပ်းၸႅပ်ႇ ၶၢမ်ႇတၢႆ တၢင်တူဝ်ႁဝ်းၶႃႈၵႂႃႇၶႃႈယဝ်ႉ။ ၽြႃးပဵၼ်ၸဝ်ႈ မၼ်းၸဝ်ႈ ဢမ်ႇၶႂ်ႈႁႂ်ႈၵူၼ်းႁဝ်းၶႃႈ တူၵ်းမိူင်းငရၢႆးသေၵေႃႉ။ မၼ်းၸဝ်ႈဢဵတ်းလူႁဝ်း။ ၸဝ်ႈယေႇသု ၶၢမ်ႇတၢႆပုၼ်ႈၽႂ်၊ ၶၢမ်ႇတၢႆပုၼ်ႈ ၵူၼ်းမၢၵ်ႈၵူၼ်းမီး သထေးသၸွႆႇၶဝ်ၵူၺ်းၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၵူၼ်းယႂ်ႇၵူၼ်းလူင် ၵူၼ်းဢၼ်မီးၼႃႈမီးတႃၶဝ်ၸိူဝ်းၼၼ်ႉၵူၺ်းၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၸဝ်ႈပုၼ်ႈၶုၼ် ဢၸူဝ်းယႃႉၸိူဝ်းၼၼ်ႉၶႃႈႁိုဝ်။ ၼႆႉၵေႃႈဢမ်ႇၸႂ်ႈၶႃႈ။ ၸဝ်ႈယေႇသု မၼ်းၸဝ်ႈ ၶၢမ်ႇတၢႆပုၼ်ႈ ၵူၼ်းၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်းၶႃႈ။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၶဝ်ၸိူဝ်းဢၼ် မၢၵ်ႈမီးလီပဵၼ် ၶဝ်ၸိူဝ်းဢၼ်ယၢၵ်ႈၽၢၼ်။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၵူၼ်းဢၼ်တူၵ်းၸူမ်ယူႇ ၵႃႈၼႂ်းဝူတ်ႈယုပ်ႈပၢတ်ႈဢပျတ်ႈ ၵူၼ်းႁၢႆႉၵူၼ်းမိူၵ်ႈ ၶဝ်ၸိူဝ်းဢၼ် ဢမ်ႇမီးၼႃႈမီးတႃ ယၢၵ်ႈၽၢၼ် ၶဝ်ၸိူဝ်းဢၼ်တူၵ်းၸူမ်ယူႇ ၼႂ်းဝူတ်ႈဢပျတ်ႈၸိူဝ်းၼၼ်ႉၶႃႈဢေႃႈ။ ႁဝ်းၶႃႈယၢမ်ႈလႆႈႁၼ် ၵူၼ်းၵမ်ႈၽွင်ႈ ယင်းၸၢင်ႈတေ မီးၸႂ်ဢၼ်ႁတ်းႁၢၼ် တႃႇတေလႆႈၶၢမ်ႇပုၼ်ႈပိူၼ်ႈတၢင်ႇၵေႃႉ ၶၢမ်ႈပူၼ်ႉၶဝ်ၸိူဝ်းဢၼ်မီးၵုင်ႇမီးမုၼ် မိူၼ်ၸိူင်ႉၼင်ႇ ၸဝ်ႈၶုၼ် ဢၼ်ဢုပ်ႉပိူင်ႇဝၢၼ်ႈမိူင်း ၶၢမ်ႈပူၼ်ႉ ၵေႃႉဢၼ်ၶဝ်ႁၵ်ႉ ၵေႃႉဢၼ်ၶဝ်ရူဝ်ႇသေႇ ၶၢမ်ႈပူၼ်ႉ ၵေႃႉဢၼ်ၶဝ်မီးမႅတ်ႉတႃႇ ၸိူဝ်းၼႆႉၵေႃႈမီးယူႇ။ ၵူၺ်းၵႃႈ ၵူၼ်းဢၼ်ႁတ်းၶၢမ်ႇတၢႆ ၶၢမ်ႇတုၵ်ႉၶ ပူၼ်ႉၶဝ်ၸိူဝ်းဢၼ်ႁၢႆႉမိူၵ်ႈ ၵူၼ်းဢၼ်တဵမ်ဝႆႉဝူတ်ႈဢပျတ်ႈဢၼ်ဝႃႈၼၼ်ႉ ဢမ်ႇတွၼ်ႉမီးၶႃႈၼေႃႈ။ ၶႆႈၸႂ်ဝူၼ်ႉၸႂ်တူၺ်းလီလီသေၵမ်းၶႃႈ။ ႁဝ်းၶႃႈယၢမ်ႈၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇ ၶၢမ်ႇၸဵပ်းၶၢမ်ႇသႅပ်ႇ ယင်းတေႁတ်းၶၢမ်ႇတၢႆ ပူၼ်ႉပီႈပူၼ်ႉၼွင်ႉ ပူၼ်ႉပေႃႈပူၼ်ႉမႄႈ ပူၼ်ႉလုၵ်ႈလၢင်း ပူၼ်ႉၵေႃႉဢၼ်ႁဝ်းၶႃႈမိုတ်ႈၵိုဝ်း ပူၼ်ႉၵေႃႉဢၼ်ႁဝ်းၶႃႈႁၵ်ႉၼၼ်ႉ ဢမ်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ ၸွင်ႇႁဝ်းၶႃႈတေႁတ်းၶၢမ်ႇတၢႆ ပူၼ်ႉၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်မီးဝူတ်ႈဢပျတ်ႈၼၼ်ႉၶႃႈႁိုဝ်။ ၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်း ပဵၼ်ၸဝ်ႈဢၼ်ႁၵ်ႉဢီးလူၵူၼ်း ၵူႈၵေႃႉၵူႈၵူၼ်း မိူၼ်မိူၼ်ၵၼ်။ ၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်း ပဵၼ်ၸဝ်ႈပဵၼ်ၽြႃး ဢၼ်ၶၢမ်ႇတၢႆပူၼ်ႉ ၵူၼ်းဢၼ်မီးဝူတ်ႈယူႇပၢတ်ႈဢပျတ်ႈ ၵူၼ်းဢၼ်ပိူၼ်ႈၸင်း ၵူၼ်းဢၼ်တူၵ်းၸူမ်ယူႇ ၼႂ်းဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ တႃႇတေႁႂ်ႈၶဝ်လႆႈၵတ်းယဵၼ်ၶျၢမ်းသႃႇၼၼ်ႉၶႃႈဢေႃႈ။ တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဢၼ်မီးဝႆႉ ၵႃႈၼိူဝ်ၶဝ်ၸိူဝ်းဢၼ်ႁၢႆႉမိူၵ်ႈ တဵမ်ဝႆႉဝူတ်ႈယူႇပၢတ်ႈဢပျတ်ႈၸိူဝ်းၼၼ်ႉ ပဵၼ်ဢၼ်လီဢၢမ်းၼႃႇတႄႉတႄႉၶႃႈၼေႃႈ။ ပဵၵ်ႉသမ်ႉဝႃႈ ႁဝ်းၶႃႈၸိူဝ်းၼႆႉ ၵိုင်ႇထိုၵ်ႈ တေလႆႈၶၢမ်ႇတၢမ်ႇၵႃႈတီႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်းၶႃႈယဝ်ႉ သေၵေႃႈယဝ်ႉ ၸဝ်ႈယေႇသု မၼ်းၸဝ်ႈၶၢမ်ႇဢဝ်တၢင်တူဝ်ႁဝ်းၶႃႈၵႂႃႇ တင်းသဵင်ႈတင်းမူတ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈလွတ်ႈတၢမ်ႇဢပျတ်ႈ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇပူၼ်ႉႁဝ်းၶႃႈၼၼ်ႉၶႃႈယဝ်ႉဢေႃႈ။ မိူဝ်ႈၵွၼ်ႇဢွၼ်ၼၼ်ႉ ပဵၵ်ႉသမ်ႉဝႃႈ ႁဝ်းၶႃႈလႆႈၽၢတ်ႇလႆႈယၢၼ်ၵၼ်တင်းၽြႃးပဵၼ်ၸဝ်ႈမႃး လႆႈပဵၼ်ရၼ်ႇသူႇၽြႃးပဵၼ်ၸဝ်ႈ ၵွပ်ႈပိူဝ်ႈဝူတ်ႈတုၸရိူၵ်ႈဢပျတ်ႈႁဝ်းၶႃႈသေၵေႃႈယဝ်ႉ တွၼ်ႈလဵဝ်ၼႆႉ ႁဝ်းၶႃႈသမ်ႉၶိုၼ်းလႆႈဢၶႂၢင်ႉ ၶိုၼ်းမႃးၸူးတီႈၽြႃးပဵၼ်ၸဝ်ႈ ၶိုၼ်းလႆႈထုၵ်ႇမေႃၵၼ်တင်းၽြႃးပဵၼ်ၸဝ်ႈ လႆႈဢၶႂၢင်ႉႁႂ်ႈလႆႈၶိုၼ်းပဵၼ်လုၵ်ႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ မႃးသိုပ်ႇလၢင်ႇပၼ်ႁဝ်း၊ ၸဝ်ႈယေႇသုၶရိၸ်ႈ မႃးၶၢမ်ႇပူၼ်ႉႁဝ်းလႄႈ ႁဝ်းၶႃႈလႆႈမီးဢၶႂၢင်ႉဢၼ်ၶိုၼ်းသိုပ်ႇလၢင်ႇၵၼ်တင်းၽြႃးပဵၼ်ၸဝ်ႈၶိုၼ်း။ ပေႃးၸဝ်ႈယေႇသုၶရိၸ်ႈဢမ်ႇမီးဝႃႈၼႆၸိုင် ႁဝ်းၶႃႈတေပဵၼ်ရၼ်ႇသူႇၽြႃးပဵၼ်ၸဝ်ႈ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈယဝ်ႉ။ ပေႃးၸဝ်ႈယေႇသုဢမ်ႇၵႄႇသႄႇႁဝ်းၶႃႈဝႃႈၼႆၸိုင် ႁဝ်းၶႃႈတေလႆႈတူၵ်း တေလႆႈၶၢမ်ႇၼႂ်းမိူင်းငရၢႆးလူင်တႄႉၶႃႈယဝ်ႉဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလႆႈၶၢမ်ႇၶႃႈယဝ်ႉ။ ႁဝ်းၶႃႈတေလႆႈၸၢမ်ႇၵူႈၵေႃႉၵူႈၵူၼ်းၶႃႈယဝ်ႉဢေႃႈ။ ႁဝ်းၶႃႈတေဢမ်ႇလႆႈလူႉသုမ်း၊ ႁဝ်းၶႃႈတေလႆႈၵတ်းယဵၼ်ၶျၢမ်းသႃႇၵူႈၵေႃႉၵူႈၵူၼ်း ၵွပ်ႈပိူဝ်ႈၵျေးၸူးမႅတ်ႉတႃႇၸဝ်ႈယေႇသုၶႃႈယဝ်ႉ။ ယႃႇပေမီးတၢင်းဢၼ်မႆႈၸႂ် ၶီၸႂ် လႅင်ၸႂ် ၵွပ်ႈပိူဝ်ႈဝူတ်ႈဢပျတ်ႈတုၸရိူၵ်ႈ ဢၼ်ႁဝ်းၶႃႈလႆႈႁဵတ်းၽိတ်းမႅၼ်ႈမႃးၸိူဝ်းၼၼ်ႉၶႃႈယဝ်ႉ ပီႈၼွင်ႉၶဝ်။ ပဵၵ်ႉသမ်ႉဝႃႈ ႁဝ်းၶႃႈပဵၼ်ၵူၼ်းႁၢႆႉၵူၼ်းမိူၵ်ႈ မီးဝႆႉဝူတ်ႈဢပျတ်ႈၼမ်ၼႃႇၼၵ်းၼႃႇ လီဢူၵ်းလီဢၢႆၼႃႇ လႆႈၶၢမ်ႇတၢင်းဢၼ်ပိူၼ်ႈဢမ်ႇၶဝ်ႈဢမ်ႇဢွၵ်ႇႁဝ်း ပိူၼ်ႈဢမ်ႇႁဵတ်းၵေႃႉႁဝ်း ပိူၼ်ႈၵိူင်းႁဝ်းပႅတ်ႈ ႁဝ်းၶႃႈလႆႈၶၢမ်ႇတၢင်းဢၼ်ပိူၼ်ႈၸင်းသေၵေႃႈယဝ်ႉ ယႃႇပေၸႂ်လဵၵ်ႉ ဢွၼ်ၵၼ်ၶုၵ်းသလႆႈ တၢင်းၽိတ်းတၢင်းႁၢႆႉတၢင်းမိူၵ်ႈၸဝ်ႈၵဝ်ႇ။ ႁဝ်းၶႃႈတွင်းပၢၼ်ႇတီႈၽြႃးပဵၼ်ၸဝ်ႈ ဢွၼ်ၵၼ်ႁပ်ႉဢဝ်တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဢၼ်မီးပုၼ်ႈႁဝ်းၶႃႈၼၼ်ႉသေလႄႈ တွၼ်ႈလဵဝ်ၼႆႉ ဢွၼ်ၵၼ်ၶၢမ်ႇႁဵတ်းတပႄးလုၵ်ႈလၢင်းၸဝ်ႈယေႇသု ႁဝ်းၶႃႈတေလႆႈ ၸဝ်ႈယေႇသုၵႄႇသႄႇၶျွတ်ႈဢဝ်လႄႈ တၵ်းလႆႈၵတ်းယဵၼ်ၶျၢမ်းသႃႇယူႇၶႃႈ။ ၸဝ်ႈယေႇသုဢမ်ႇၸုၼ်ႉဢမ်ႇပႄႇဢမ်ႇပႅတ်ႈႁဝ်းသေၵေႃႉ။ မၼ်းၸဝ်ႈႁၵ်ႉႁဝ်းၶႃႈၵူႈၵေႃႉ မိူၼ်မိူၼ်ၵၼ်ၶႃႈ။ ၵေႃႉဢၼ်ယုမ်ႇမၢတ်ႈၼၼ်ႉတေလႆႈၶႃႈ။ ပေႃးဢမ်ႇယုမ်ႇတႄႉ ဢမ်ႇၸၢင်ႈလႆႈ။ သူးၵျေးၸူးမင်ႇၵလႃႇၸဝ်ႈၽြႃး ဢၼ်ၵႄႇသႄႇၶျွတ်ႈဢဝ်ၵူၼ်းၼၼ်ႉ မိူၼ်ၸိူင်ႉၼင်ႇၶွင်ၽၢၵ်ႇလၢၵ်ႈသွင်ႇ ဢၼ်မၼ်းၸဝ်ႈပၼ်တီႈႁဝ်းၶႃႈၼၼ်ႉ ပၼ်လၢႆလၢႆၵူၺ်းၶႃႈ။ ႁဝ်းၶႃႈဢမ်ႇလႆႈပၼ်ငိုၼ်းပၼ်ၶမ်းသင်ၶႃႈ။ ၵေႃႉဢၼ်ႁပ်ႉဢဝ်ၼၼ်ႉတေလႆႈ၊ ၵေႃႉဢၼ်ဢမ်ႇႁပ်ႉဢမ်ႇဢဝ်ၼၼ်ႉတႄႉ ဢမ်ႇၸၢင်ႈလႆႈၶႃႈ ပီႈၼွင်ႉၶဝ်။ တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈၼႆႉ ပဵၼ်သူးၵျေးၸူးမင်ႇၵလႃႇဢၼ်ယႂ်ႇၼႃႇ ထိုၵ်ႈၵႃႈၼႃႇ ပုၼ်ႈသူၸဝ်ႈႁဝ်းၶႃႈၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ပဵၵ်ႉသမ်ႉဝႃႈ ႁဝ်းၶႃႈမီးဝူတ်ႈဢပျတ်ႈသေတႃႉၵေႃႈ ဢွၼ်ၵၼ်တွင်းပၢၼ်ႇ ၼင်ႇႁိုဝ်ႁဝ်းၶႃႈတေလႆႈတၢင်းၵႄႇၶျွတ်ႈၼၼ်ႉ ယုမ်ႇမၢတ်ႈႁပ်ႉဢဝ် ၽြႃးၸဝ်ႈယေႇသုသေၵမ်းၶႃႈ ဝႃႈၼႆၶႃႈလႄႈ ၽိတ်ႈပၢင်းပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။